ဢေႃႈၶႃႈ မႂ်ႇသုင်ဢူၺ်းၵေႃႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးသွၼ်ၼႄပၼ် ၸိူဝ်းဢၼ်ဢူၺ်းၵေႃႉၶဝ် ၶႂ်ႈသၢင်ႈ ယူႇထုပ်ႉ ႁႂ်ႈလႆႈငိုၼ်းၵၼ်ၶႃႈၼေႃႈ၊ ၶႂ်ႈႁဵတ်း ယူႇထုပ်ႉ လႆႈငိုၼ်းၶႃႈ။ ၶႃႈတေမႃးသွၼ်ၼႄပၼ် လၢတ်ႈၼႄပၼ် လၢႆးႁဵတ်းမၼ်းၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁႂ်ႈၵေႃႉၶဝ် ၶဝ်ႈၵႂႃႇႁဵတ်းဢီးမေးလ်ၵွၼ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢီးမေးလ်ၵေႃႈ ၶႃႈႁဝ်းလႆႈႁဵတ်းသေ သွၼ်ဝႆႉပၼ်ယဝ်ႉၶႃႈ။ သင်ၸိူဝ်ႉဝႃႈ ၶႃႈတေဢဝ်လိင်ႉမၼ်းဝႆႉပၼ် တီႈတႂ်ႈဝီႇတီႇဢူဝ်ႇၼႆႉၶႃႈၼေႃႈ။ တွၼ်ႈတႃႇႁဵတ်းဢီးမေးလ်ၶႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ပႆႇမေႃၼႆၵေႃႈ ႁႂ်ႈၵေႃႉၶဝ်တူၺ်းၼၼ်ႉသေ မႃးႁဵတ်း ၸွမ်းႁဵတ်းဢီးမေးလ်ယဝ်ႉၵွၼ်ႇၶႃႈၼေႃႈ။ ႁဵတ်းဢီးမေးလ်ယဝ်ႉၵေႃႈ ဢဝ်ၵႂႃႇမႃးႁဵတ်းသၢင်ႈ ယူႇထုပ်ႉမၼ်းၶႃႈၼေႃႈ။ ဢွၼ်တၢင်းသုတ်း မိူဝ်ႈၶႃႈပႆႇလႆႈၵႂႃႇတူၺ်းၼႆႉ ဢူၺ်းၵေႃႉၶဝ် ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်သေၵမ်းၶႃႈၼေႃႈ။ ၵူတ်းလၢႆႉ ၵူတ်းသျႄးၵႂႃႇ ၸိူဝ်းပိူၼ်ႈ ဢူၺ်းၵေႃႉၶဝ် ၸိူဝ်းပႆႇမေႃႁဵတ်းၼၼ်ႉၶႃႈ။ သင်ၸိူဝ်ႉမေႃႁဵတ်းယဝ်ႉၼႆၵေႃႈ ၸွႆႈသျႄးပၼ် ၸိူဝ်းဢၼ်ပႆႇမေႃၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းၼႆႉ ယႃႇလိုမ်းၵူတ်းသျႄးပၼ် ၸၢႆးၼုမ်ႇၶိူဝ်းသေၵမ်းၶႃႈၼေႃႈ။ ၼင်ႇႁိုဝ်ဢူၺ်းၵေႃႉၶဝ် တေဢမ်ႇၽၢတ်ႇၶလိပ်ႉမႂ်ႇမႂ်ႇ တၢင်းၼႃႈၼၼ်ႉၶႃႈ။ မႂ်ႇသုင်ၶႃႈ။ ၵေႃႈတူၺ်းၸွမ်းၵၼ်ၶႃႈ ဢူၺ်းၵေႃႉၶဝ်။ ဢေႃႈၶႃႈ သင်ၸိူဝ်ႉၶႃႈ မႃးၼႃႈၾူၼ်းၶဝ်ယဝ်ႉၶႃႈၼႆ ႁႂ်ႈဢူၺ်းၵေႃႉၶဝ် တဵၵ်းၶဝ်ႈပၼ်တီႈၼႂ်း ယူႇထုပ်ႉၶႃႈၼေႃႈ။ တဵၵ်းၶဝ်ႈၵႂႃႇႁဵတ်းၼႆၶႃႈ ဢူၺ်းၵေႃႉၶဝ်ၶႃႈ။ ပေႃးယဝ်ႉယဝ်ႉ ႁႂ်ႈၵေႃႉၶဝ် မႃးၼဵၵ်းပၼ်တၢင်းၼႆႉၶႃႈၼေႃႈ။ တီႈႁၢင်ႈၼႆႉၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ ပေႃးဢူၺ်းၵေႃႉၶဝ် ၼဵၵ်းၸိူင်ႉၼႆယဝ်ႉၼႆ ႁႂ်ႈၵေႃႉၶဝ် မႃးၼဵၵ်းပၼ်တီႈႁၢင်ႈႁဝ်းတၢင်းၼႆႉၶႃႈၼေႃႈ။ တၢင်းၼႆႉၶႃႈ။ တီႈၼႆႈၼႆႉၼႆ မၼ်းတေမီးဢီးမေးလ်ႁဝ်းၶႃႈၼေႃႈ။ သင်ၸိူဝ်ႉၶႃႈ မႃးၼဵၵ်းၶႃႈၼေႃႈ။ ဢၼ်ဢီးမေးလ်ၼႆႉၼႆ ၶႃႈႁဝ်းလႆႈသွၼ်ၵႂႃႇယဝ်ႉၶႃႈၼေႃႈ။ တေမႃးၼႆႉၸိူင်ႉၼႆၶႃႈၼေႃႈ။ ၵေႃႈၶႃႈ ပေႃးမႃးၼဵၵ်းတီႈၼႆႈ ယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈၼေႃႈ။ ႁႂ်ႈမႃးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းၵႂႃႇတီႈၼႆႈၶႃႈ။ တီႈၼႆႈၶႃႈၼေႃႈ မၼ်းတေၶိုၼ်ႈမႃးႁၢင်ႈဢီးမေးလ်ႁဝ်းၶႃႈၼေႃႈ။ လွၵ်းလၢႆးႁဵတ်းဢီးမေးလ်ၼၼ်ႉ ၶႃႈလႆႈသွၼ်ပၼ်ဢူၺ်းၵေႃႉၶဝ်ၵႂႃႇယဝ်ႉၶႃႈ။ ၼင်ႇႁိုဝ် ဢူၺ်းၵေႃႉၶဝ်သမ်ႉတေ မေႃၼၼ်ႉၼႆ ၶႃႈတေဢဝ်လိင်ႉဢီးမေးလ်သေ မႃးဝႆႉတီႈတႂ်ႈၼႆႉၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ် ႁဵတ်းဢီးမေးလ်ၵွၼ်ႇၶႃႈ။ တွၼ်ႈတႃႇႁဝ်းၶႃႈတေသၢင်ႈၾဵတ်ႉပုၵ်ႉ သေဢမ်ႇဝႃႈ သၢင်ႈယူႇထုပ်ႉ သေဢမ်ႇဝႃႈၶႃႈၼေႃႈ။ တွၼ်ႈတႃႇမၼ်းတေလႆႈငိုၼ်းၼၼ်ႉၼႆ ႁႂ်ႈၵေႃႉၶဝ်ႁဵတ်းဢီးမေးလ်ၵွၼ်ႇၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းလႆႈႁဵတ်းဢီးမေးလ်ဝႆႉယဝ်ႉၼႆလႄႈ ၶႃႈတေဢဝ်ဢၼ်ၼႆႉၶႃႈၼေႃႈ တေမႃးလိၵ်ႈဢဝ်ဢီးမေးလ်ႁဝ်းၶႃႈ။ ယဝ်ႉၵေႃႈ တေမႃးပိုတ်ႇၶျွင်ႈမႂ်ႇမႂ်ႇၼႆႉၵေႃႈၶႃႈၼေႃႈ ဝႃႈတေလႆႈႁဵတ်းႁိုဝ်ၼႆၶႃႈ။ တဵၵ်းၶဝ်ႈမႃးတီႈၼႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢီးမေးလ်ဢၼ်ၼႆႉၼႆ ၶႃႈဢမ်ႇပႆႇလႆႈႁဵတ်းၶျွင်ႈယူႇထုပ်ႉလႄႈ ႁဝ်းၶႃႈၵေႃႈ တူၺ်းၸွမ်းၵၼ်လၢႆးႁဵတ်းမၼ်းၶႃႈၼေႃႈ။ ႁႂ်ႈမၼ်းမႃးၼႃႈတႃၸိူင်ႉၼႆၶႃႈ။ ယဝ်ႉၵေႃႈ မႃးၼဵၵ်းတီႈဝႃႈ ၶျွင်ႈၶွင်ၶုၼ်ၼႆႉၶႃႈၼေႃႈ။ တဵၵ်းၶဝ်ႈၸိူင်ႉၼႆၶႃႈၼေႃႈ။ မၼ်းတေမႃးႁၢင်ႈၼႃႈတႃမိူၼ်ၼႆၶႃႈၼေႃႈ။ ဢၼ်တႃႇဢူၺ်းၵေႃႉၶဝ် ၸိူဝ်းမီးဢီးမေးလ်မႂ်ႇမႂ်ႇလႄႈ ပႆႇလႆႈႁဵတ်းယူႇထုပ်ႉမၼ်းၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၼႆ ႁဝ်းၶႃႈမႃးပိၼ်ႇၶႅပ်းႁၢင်ႈမၼ်းလႆႈၼႆၶႃႈ။ မၼ်းတေပႆႇမီးၶႅပ်းႁၢင်ႈၶႃႈၼေႃႈ။ သင်ၸိူဝ်ႉၶႃႈပႆႇလႆႈသႂ်ႇၶႃႈ။ ဢၼ်ၼႆႉၼႆ ၶႃႈတေမႃးသွၼ်ဢူၺ်းၵေႃႉၶဝ် သႂ်ႇၶႅပ်းႁၢင်ႈၶႃႈၼေႃႈ။ သႂ်ႇၶႅပ်းႁၢင်ႈမၼ်းႁဵတ်းၼႆၶႃႈ ဢူၺ်းၵေႃႉၶဝ်ၶႃႈ။ မႃးတဵၵ်း ယဝ်ႉၵေႃႈ ပၼ်ထိၵ်ႉတီႈၼႆႈၶႃႈၼေႃႈ။ မၼ်းတေလၢႆႈၶႃႈ ဝႆႉလႆႈၶႃႈ။ ယဝ်ႉၵေႃႈ သင်ၸိူဝ်ႉၸိူင်ႉၼႆၼႆ ႁဝ်းၶႃႈပိၼ်ႇၶႅပ်းႁၢင်ႈမၼ်းယဝ်ႉၼႆ ႁႂ်ႈၵေႃႉၶဝ် တီႈၼႆႈၸိုဝ်ႈၼႆႉၶႃႈၼေႃႈ။ ႁဝ်းၶႃႈလၢႆႈလႆႈၶႃႈၼႆႉၼေႃႈ။ ၸိုဝ်ႈၶျွင်ႈယူႇထုပ်ႉ ႁဝ်းၶႂ်ႈသႂ်ႇၸိုဝ်ႈဝႃႈႁိုဝ်ၼႆ လၢႆႈလႆႈယူႇၶႃႈ။ ဢၼ်ၼႆႉၶႃႈ တေလၢႆႈၶႃႈၼေႃႈ။ သႂ်ႇလိၵ်ႈထႆးၵေႃႈလႆႈ လိၵ်ႈဢီႈသင်ၵေႃႈလႆႈၶႃႈၼေႃႈ။ လိၵ်ႈဢင်းၵိတ်ႉၵေႃႈလႆႈၶႃႈ။ လိၵ်ႈတႆးၵေႃႈလႆႈၶႃႈၼေႃႈ။ ၶႃႈတေသႂ်ႇဝႃႈ တိၵ်ႉတွၵ်ႉ ၼႆၶႃႈၼေႃႈ။ တိၵ်ႉတွၵ်ႉ တႆး ၼႆၶႃႈၼေႃႈ။ ႁဵတ်းၼႆယဝ်ႉၵေႃႈ ဢဝ်ပၼ်ထိၵ်ႉၵၼ်ၼႆၶႃႈၼေႃႈ။ ယဝ်ႉၵေႃႈ မႃး ႁဝ်းၶႃႈမႃးၼဵၵ်းတီႈၼႆႈၶႃႈ။ တီႈၼႆႈၼႆၶႃႈၼေႃႈ။ သင်ၸိူဝ်ႉၶႃႈလၢႆႈယဝ်ႉၶႃႈၼေႃႈ။ ၼဵၵ်းတီႈဝႃႈ သၢင်ႈၶျွင်ႈ ၼႆၶႃႈၼေႃႈ။ ႁဝ်းပႂ်ႉၵၼ်ၶႃႈၼေႃႈ။ ၶႃႈ ၼႆၶႃႈၼေႃႈ။ သင်ၸိူဝ်ႉၶႃႈမႃးႁဵတ်းၼႆယဝ်ႉၼႆ ႁႂ်ႈၵေႃႉၶဝ်မႃးၼဵၵ်းပၼ်တီႈၵႄႈၶႆၶျွင်ႈၼႆၶႃႈၼေႃႈ။ ၵေႃႉၶႃႈၼေႃႈ။ တိၵ်ႉတွၵ်ႉတႆးၼႆၶႃႈၼေႃႈ။ ၵေႃႈမႃးၼဵၵ်းတီႈၵႄႈၶႆၶျွင်ႈၼႆၶႃႈ။ ၵေႃႉၶႃႈ တဵၵ်းၶဝ်ႈႁႂ်ႈၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းၶႂ်ႈသၢင်ႈၶျွင်ႈယူႇထုပ်ႉ ႁႃငိုၼ်းၼႂ်းပီ 2021 ၼႆႉ လွၵ်းလၢႆးႁဵတ်းမၼ်းတေမီးၸိူင်ႉၼႆၶႃႈၼေႃႈ။ ႁဝ်းၶႃႈတီႈၼႆႈၼႆႉ သႂ်ႇၶမ်းဢထိပၢႆးလႆႈၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈ ဝႃႈၶျွင်ႈယူႇထုပ်ႉႁဝ်းၼၼ်ႉ ဝႃႈပဵၼ်ၶျွင်ႈဢီႈသင်ၼႆၶႃႈၼေႃႈ။ သႂ်ႇလႆႈၶႃႈ လၢတ်ႈလႆႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈတေသႂ်ႇဝႃႈ ယူႇထုပ်ႉ တိၵ်ႉတွၵ်ႉတႆးၼႆၶႃႈၼေႃႈ။ ယူႇထုပ်ႉ တိၵ်ႉတွၵ်ႉတႆးၼႆၶႃႈၼေႃႈ။ ၶႃႈတေႁဵတ်းၼႆၶႃႈၼေႃႈ။ ထမ်းဢထိပၢႆးမၼ်းၶႃႈ။ ဢေႃႈၶႃႈ ႁဵတ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၸိုဝ်ႈတီႈၼႆႈၼႆႉ ႁဝ်းၶႃႈသႂ်ႇယဝ်ႉ မိူဝ်ႈၵႆႈၼၼ်ႉၼႆႉ ႁဝ်းၶႃႈၶႂ်ႈမႃးလၢႆႈၶိုၼ်းၵေႃႈ လၢႆႈလႆႈယူႇၶႃႈၼေႃႈ။ ဢမ်ႇၶႂ်ႈလၢႆႈၵေႃႈ ဢမ်ႇပဵၼ်သင်ၶႃႈ။ ယဝ်ႉၵေႃႈ ႁႂ်ႈၵေႃႉၶဝ်မႃးပိုတ်ႇပၼ် ႁႂ်ႈသီၶဵဝ်ၼႆမူတ်းၶႃႈၼေႃႈ။ ပေႃးယဝ်ႉယဝ်ႉၼႆ ႁဝ်းၶႃႈၶႂ်ႈပိၼ်ႇၸိုဝ်ႈ ပိၼ်ႇၶႅပ်းႁၢင်ႈတၢင်းလင်ၵေႃႈ လၢႆႈလႆႈၶႃႈၼေႃႈ။ ႁႂ်ႈၵေႃႉၶဝ်တဵၵ်းၶဝ်ႈတီႈၼႆႈၶႃႈ တဵၵ်းၶဝ်ႈႁႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁႃၶႅပ်းႁၢင်ႈၶဝ်ႈမႃး ဢၼ်ၼိုင်ႈဢၼ်ၶႃႈၼေႃႈ။ ဝႃႈၶႃႈတေႁဵတ်းၸိူင်ႉႁိုဝ်ၼႆၶႃႈ။ ၶႃႈ ၼႆၶႃႈၼေႃႈ။ ၶႃႈ မႃးႁဵတ်းၼႆၶႃႈ။ ဝႆႉၵမ်းၼိုင်ႈၶႃႈၼေႃႈ မၼ်းတေလႆႈပိၼ်ႇပၼ်ယဝ်ႉၶႃႈ။ ဢေႃႈၶႃႈ ၼႆၶႃႈၼေႃႈ ႁဝ်းၶႃႈတေလႆႈၼႃႈတႃမၼ်းတေပဵၼ်ၼႆၶႃႈ ၵေႃႈႁဝ်းၶႃႈ ၵေႃႈႁဝ်းၶႃႈဢွၵ်ႇတူၺ်းၶိုၼ်းၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ ႁဝ်းၶႃႈလႆႈမႃးယူႇထုပ်ႉၼိုင်ႈဢၼ် ၼိုင်ႈဢၼ်ယဝ်ႉၼႆၶႃႈ။ ယူႇထုပ်ႉႁဝ်းၵေႃႈလႆႈယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယူႇထုပ်ႉႁဝ်းၶႃႈၼၼ်ႉၼႆ ပႆႇမီးၵူၼ်းတိတ်းတၢမ်း ပႆႇမီးၵူၼ်းတူၺ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈပႆႇလႆႈဢဝ်လူင်းဝီႇတီႇဢူဝ်ႇႁင်ၶႃႈ။ တွၼ်ႈတႃႇဢဝ်လူင်းဝီႇတီႇဢူဝ်ႇၼၼ်ႉ ဢဝ်လူင်းတေလႆႈလႃႇ ပေႃးဝႃႈၼႆၸိုင် ႁႂ်ႈၵေႃႉၶဝ်မႃးတဵၵ်းမႃးတီႈၼႆႈၶႃႈၼေႃႈ။ ယဝ်ႉၵေႃႈမႃးလူင်းတီႈၼႆႈၼႆႉၶႃႈ။ ၵေႃႈဢပ်ႉလူတ်ႇဝီႇတီႇဢူဝ်ႇၼႆႉၶႃႈၼေႃႈ တီႈၼႆႈၶႃႈၼေႃႈ ၵေႃႈၶႃႈၼေႃႈ။ သိုင်ႈၵေႃႉၶဝ်မီးဝီႇတီႇဢူဝ်ႇၵေႃႈ ဢၶႂ်ႈဢဝ်လူင်းၼႆၵေႃႈ ဢဝ်လူင်းလႆႈၶႃႈၼေႃႈ။ မၼ်းပေႃးၶႃႈလႆႈပႆႇမီးၶႃႈ ၶႃႈတေႁဵတ်းၼႄပုၼ်ႈတႅၼ်းၶႃႈၼေႃႈ။ ၶႃႈတေဢဝ်ဝီႇတီႇဢူဝ်ႇၼိုင်ႈဢၼ်ၶႃႈ။ ယဝ်ႉၵေႃႈ တီႈၼႆႈၼႆႉၼႆႉ ၶဝ်ႈမႃးသႂ်ႇၸိုဝ်ႈၶႃႈၼေႃႈ။ သႂ်ႇၸိုဝ်ႈၶလိပ်ႉဝီႇတီႇဢူဝ်ႇ တီႈဢၼ်ႁဝ်းၶႃႈတေဢဝ်လူင်းၶႃႈ။ တီႈၼႆႈသမ်ႉၼႆႉ ပဵၼ်ၶမ်းဢထိပၢႆးၼႆႉၶႃႈၼေႃႈ။ ပဵၼ်ၶေႃႈသပ်းလႅင်းၶႃႈၼေႃႈ။ ၶေႃႈသပ်းလႅင်းဢၼ်ဝီႇတီႇဢူဝ်ႇ တီႈဢၼ်ႁဝ်းတေဢဝ်လူင်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉၶႃႈ ႁႂ်ႈၵေႃႉၶဝ် ပေႃးတေဢဝ်လူင်းၼႆ ႁႂ်ႈၵေႃႉၶဝ်မႃးတဵၵ်းပၼ်တီႈဝႃႈ သႃႇထႃႇရၼ ၼႆႉၶႃႈၼေႃႈ။ ႁဵတ်းၼႆယဝ်ႉၵေႃႈ တဵၵ်းဢွၵ်ႇမႃးႁႂ်ႈၼႆၶႃႈၼေႃႈ။ သိုင်ႈယဝ်ႉၵေႃႈ ႁႂ်ႈၵေႃႉၶဝ်မႃးတဵၵ်းတီႈထတ်းပႆၼႆႉၶႃႈၼေႃႈ။ ႁႂ်ႈၵေႃႉၶဝ်ၶႃႈ ယွၼ်ႉပိူဝ်ႈၶႃႈတေဢမ်ႇဢဝ်လူင်းၶႃႈၼေႃႈ။ ၶႃႈတေမႃးလၢတ်ႈၼႄလၢႆးမၼ်း ၶၢဝ်းၶၢဝ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇပိုတ်ႇသၢင်ႈဢဝ်ယူႇထုပ်ႉႁႃငိုၼ်း ပီ 2021 မီးၼင်ႇၼႆၶႃႈၼေႃႈ။ တဵၵ်းၶဝ်ႈမႃးပၼ်တီႈၼႆႈၶႃႈ။ တွၼ်ႈတႃႇႁဝ်းၶႃႈႁဵတ်းၼႆယဝ်ႉ ယဝ်ႉၵေႃႈ ႁႂ်ႈႁဝ်းၶႃႈ တူဝ်ဢဝ်လူင်းပၼ်ဝီႇတီႇဢူဝ်ႇမၼ်းဝႆႉၶႃႈၼေႃႈ။ သင်ၸိူဝ်ႉၶႃႈဢမ်ႇၶႂ်ႈဢဝ်လူင်းတီႈမိူဝ်ႈၵႆႈၼႆၵေႃႈ မၼ်း ႁဝ်းၶႃႈတေမီးၸိူင်ႉၼႆၶႃႈၼေႃႈ။ ႁႂ်ႈၵေႃႉၶဝ်မႃးတဵၵ်းပၼ်တီႈႁၢင်ႈႁဝ်းၼႆၶႃႈ။ ယဝ်ႉၵေႃႈမႃးတီႈဝႃႈ ၶျွင်ႈၶွင်ၶုၼ်ၼႆၶႃႈၼေႃႈ။ ႁဵတ်းၼႆယဝ်ႉၵေႃႈမႃးတီႈၼႆႈ သၢင်ႈၼႆၶႃႈၼေႃႈ။ ယဝ်ႉၵေႃႈမႃးဢပ်ႉလူတ်ႇဝီႇတီႇဢူဝ်ႇတီႈၼႆႈၶႃႈ လႆႈယူႇၶႃႈ။ တီႈလႂ်ၵေႃႈလႆႈၶႃႈၼေႃႈ။ တွၼ်ႈတႃႇၵေႃႉၶဝ် မီးဝီႇတီႇဢူဝ်ႇယဝ်ႉသေ သမ်ႉတေဢဝ်လူင်းၼၼ်ႉၶႃႈ။ တီႈၼႆႈၵေႃႈ ၸတ်းၵၢၼ်ၼႆႉၵေႃႈ ဢပ်ႉလူတ်ႇလႆႈမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇႁႃငိုၼ်း ၼႂ်းယူႇထုပ်ႉ ပီ 2021 လွၵ်းလၢႆးႁဵတ်းမၼ်း မီးၼင်ႇၼႆၶႃႈၼေႃႈ။ တွၼ်ႈတႃႇၶလိပ်ႉၼႃႈၼၼ်ႉၼႆ ၶႃႈတေမႃးသွၼ်ပၼ်ဢူၺ်းၵေႃႉၶဝ် ႁႂ်ႈၶဝ်ႈၵႂႃႇထႅင်ႈတီႈၼႂ်း ဢေႃႈၶႃႈ တွၼ်ႈတႃႇၶလိပ်ႉၼႃႈၼၼ်ႉၼႆ ၶႃႈတေမႃးတေႃႇပၼ်ၶလိပ်ႉၼႆႉၶိုၼ်းၶႃႈၼေႃႈ။ ၶႃႈတေႁႂ်ႈ ၵႂႃႇသွၼ်ဢူၺ်းၵေႃႉၶဝ် ပိုတ်ႇသၢင်ႈလၢႆးလႆႈၼႂ်းၵူးၵိူဝ်ႇၶရူမ်းၶႃႈၼေႃႈ။ တွၼ်ႈတႃႇဢၼ်ၼႆႉ လႆႈပႆႇယဝ်ႉမူတ်းၶႃႈ၊ မၼ်းပႆႇယဝ်ႉမူတ်းလႄႈ ၶလိပ်ႉဝီႇတီႇဢူဝ်ႇမၼ်းတေယၢဝ်းၼႆ ၶႃႈတေမႃးသွၼ်ပၼ်ထႅင်ႈၶလိပ်ႉၼႃႈၶႃႈၼေႃႈ။ တွၼ်ႈတႃႇတေႃႇမၼ်းထႅင်ႈၶႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်သေၵမ်းၶႃႈၼေႃႈ။ သင်ၸိူဝ်ႉၵေႃႉၶဝ်ၶႂ်ႈႁႃငိုၼ်းၼႂ်းယူႇထုပ်ႉၼႆၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈ။ မႂ်ႇသုင်ၶႃႈ။